ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင် တီႈႁူင်းပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 8 လိူၼ်တီႇသႅမ်ႇပႃႇ ပီ 2023 ၼႆၶႃႈဢေႃႈ။ မႅၼ်ႈၼႂ်းလိူၼ် 12 လွင်ႈ 11 ၶမ်ႈၼႆၶႃႈ။ ပီတႆး 2117 ၼီႈ၊ ပီသႃႇသၼႃႇ 2567 ၼီႈၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းၵၼ် ပဵၼ်တီႈၼႂ်းလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈၼႆၶႃႈဢေႃႈ။ တီႈၼႂ်းၶၢဝ်းယၢမ်း 10 မူင်းၼႆၶႃႈၼေႃႈ၊ ၶၢဝ်းယၢမ်းတၢင်းမိူင်းထႆးၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉၵေႃႈ လႆႈႁၢင်ႈႁႅၼ်းမႃး ၵဵဝ်ႇၵပ်းလူၺ်ႈလွင်ႈ မိူၼ်ၼင်ႇႁဝ်းၶႃႈသႂ်ႇႁူဝ်ၶေႃႈဝႆႉၶႃႈၼေႃႈ၊ လွင်ႈသိုဝ်ႉၶၢႆတီႈလိၼ် လႄႈတင်းလွင်ႈမႆႈၸႂ် တႃႇသႅၼ်းႁုၼ်ႈမႂ်ႇၼေႃႇ တႅၼ်းၶိူဝ်းႁဝ်းၶႃႈ ဝၼ်းမိူဝ်းၼႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈသေ လႆႈႁူပ်ႉထူပ်းတွင်ႈထၢမ်ဝႆႉၼႆၶႃႈၼေႃႈ။ လႄႈတေဢဝ်တင်းဢၼ်ၼႆႉသေယဝ်ႉၵေႃႈ မႃးပိုၼ်ၽႄႈပၼ်ပီႈၼွင်ႉၶဝ်ၶႃႈ လႆႈႁပ်ႉထွမ်ႇငိၼ်းၸွမ်းၵၼ်ၵႂႃႇ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ်ၶႃႈ ယူႇတီႈလႂ်တၢင်းလႂ်သေ ႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်းယူႇၼႆၵေႃႈ ယႃႇပေလိုမ်းတူင်ႉတၵ်ႉမႃးၶႃႈဢေႃႈ။ ၾူၼ်ၸွင်ႇတူၵ်းၶႃႈၼေႃႈ တၢင်းပီႈၼွင်ႉၶဝ်ၶႃႈ ယူႇပုၼ်ႉၶႃႈဢေႃႈ။ မိူဝ်ႈဝႃးတႄႉ တၢင်းၼႆႉၾူၼ်တူၵ်းဢိတ်းဢိတ်းၶႃႈၼႃႇ၊ ၼႂ်ၼႆႉၵေႃႈ ၵတ်းဢိတ်းၶႃႈဢေႃႈ။ ဢေႃႈၶႃႈ ၵေႃႈယႃႇပေလိုမ်းတူင်ႉတၵ်ႉမႃးၼႆၶႃႈၼေႃႈ၊ ယဝ်ႉၵေႃႈ ၸွႆႈပိုၼ်ၽႄႈသျႄးပၼ်ၼမ်ၼမ်ဢိတ်းၼိုင်ႈၼႆၶႃႈဢေႃႈ။ ႁႂ်ႈဢူၺ်းၵေႃႉဢူၺ်းသဵဝ်ႇႁဝ်းၶႃႈလႄႈ ပီႈပီႈၼွင်ႉၼွင်ႉႁဝ်းၶႃႈလႄႈ ၸဵမ်ၸိူဝ်းၼႆႉ လၢႆတီႈလၢႆတၢင်း လႆႈႁပ်ႉငိၼ်းထွမ်ႇၸွမ်းႁဝ်းၶႃႈၵႂႃႇ မိူၼ်ၵၼ်ၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈမႃးထွမ်ႇၵႂႃႇတူၺ်းၸွမ်းၵၼ်ၶႃႈၼေႃႈ ဝႃႈတေမီးၸိူင်ႉႁိုဝ်လၢႆလၢႆၼႆၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ။ လွင်ႈၸတ်းၵၢၼ်ၸိူဝ်းၼႆႉၼႆႉ ႁဝ်းၶႃႈတေမႃးႁူပ်ႉထူပ်း ပီႈၸၢႆးၸၢမ်ႇၼႆၶႃႈဢေႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ႁဝ်းၶႃႈၵေႃႈလႆႈႁူႉဝႃႈ လွင်ႈၸတ်းၵၢၼ်ၸိူဝ်းၼႆႉ ပီႈၸၢႆးၸၢမ်ႇႁဝ်းၶႃႈၼေႃႈ ႁဵတ်းၵၢၼ်ပၢႆးမၢၵ်ႈမီးလႆႈလၢႆမဵဝ်းၼၼ်ႉၼႃႇၼေႃႈ။ ၶႃႈ မႂ်ႇသုင်ၶႃႈ။ ၸဵမ်ၵၢၼ် မႂ်ႇသုင်ၶႃႈ။ ဢေႃႈၶႃႈ ႁဝ်းၶႃႈၵေႃႈလႆႈႁူႉဝႃႈ ႁဵတ်းသဝ် ႁူဝ် ၸၢမ်ႇႁဝ်းၶႃႈၼေႃႈ ႁဵတ်းၵၢၼ်ၼေႃႈ ၸဵမ်ၵၢၼ်ထူၺ်လိၼ်ထူၺ်သူၼ် ၸိူဝ်းၼႆႉၶႃႈၼေႃႈ ၸဵမ်ၵႃႉၶၢႆတီႈလိၼ် ၸိူဝ်းၼႆႉၶႃႈ။ ၵမ်ႈၼမ် ၵၢၼ်ၸိူဝ်းၼႆႉၼႆႉ ႁဵတ်းမႃးၶၢဝ်းတၢင်းလၢႆပီၶႃႈ ၵၢၼ်ၸိူဝ်းၼႆႉ။ ၵၢၼ်ၸိူဝ်းၼႆႉတႄႉၵေႃႈ ၶႃႈတႄႇၸဵမ်မိူဝ်ႈ 2013 ၶႃႈၼေႃႈ။ ဢေႃႈ မိူဝ်ႈလဵဝ်ၵေႃႈ 2023 မီးၶၢဝ်းတၢင်း 10 ပီယဝ်ႉၶႃႈ။ ဢေႃႈ ၶႃႈ ၶႃႈ မိူဝ်ႈတႄႇၼႆႉ ႁဵတ်းၵၢၼ်ဢီႈသင်လၢႆလၢႆၵူၺ်းၶႃႈလႃႇ မိူဝ်ႈတႄႇၼႃႇ။ မိူဝ်ႈတႄႇၼႆႉၵေႃႈ ၶၢဝ်းတၢင်း 10 ပီယဝ်ႉၶႃႈ။ ႁဵတ်းၵၢၼ်လၵ်ႉႁူႉ လၵ်ႉႁူႉဢုတ်ႇၶႃႈၼေႃႈ။ ဢေႃႈ ၶႃႈ။ သဝ် RC ဢေႃႈ ၸိူဝ်းၼႆႉၶၢႆၶႃႈၼေႃႈ။ ၶႃႈ။ ဝၢႆးမႃးၵေႃႈ ႁဵတ်းပႃးတင်းၵၢၼ်သိုဝ်ႉၶၢႆတီႈလိၼ်။ ဢေႃႈ ၸိူဝ်းၼႆႉၶႃႈ။ ၶႃႈ ၶႃႈ။ တေႃႇထိုင်ဝၼ်းမိူဝ်ႈလဵဝ်ၶႃႈၼႃႇၼေႃႈ။ ၶႃႈ ၶႃႈ။ ဢၼ်ထူၺ်သူၼ်ၸိူဝ်းၼႆႉ ၸွင်ႇႁဵတ်းယူႇၶႃႈ၊ ဢဝ်လူတ်ႉ မီးလူတ်ႉ ထၢင်ႇဝႃႈမီးလူတ်ႉထူၺ် လူတ်ႉထႆၸိူဝ်းၼႆႉ ၸွင်ႇႁဵတ်းယူႇၶႃႈ။ ဢေႃႈ တေႃႇထိုင်ဝၼ်းမိူဝ်ႈလဵဝ်ၵေႃႈ တိုၵ်ႉႁဵတ်းယူႇၶႃႈ။ ဢေႃႈ ဢၼ်ၼႆႉၶႃႈ လူတ်ႉထူၺ် လူတ်ႉထႆၸိူဝ်းၼႆႉ ၵေႃႈဢဝ်လူတ်ႉၸဝ်ႈၵဝ်ႇၵႂႃႇထႆပၼ်ပိူၼ်ႈႁႃႉ မၼ်းၵေႃႈပၼ်ပိူၼ်ႈၵႂႃႇၼႆၶႃႈ ဢၼ်ၼၼ်ႉၼႃႇ။ ဢၼ်ၼႆႉၶႃႈ လူတ်ႉထူၺ် လူတ်ႉထႆၸိူဝ်းၼႆႉ ၵေႃႈၶပ်ႉၶႃႈၼႃႇ။ ဢေႃႈ ထႆပိူၼ်ႈမႃးႁွင်ႉၵေႃႈ ၵႂႃႇႁႂ်ႈၼႆၶႃႈၼေႃႈ။ ၵႂႃႇၼိုင်ႈပွၵ်ႈၼႆႉ လၢႆဝၼ်းၶႃႈ ၼၼ်ႉၵေႃႈ ၵႂႃႇဝၼ်းမႃးဝၼ်းၼႆၶႃႈ ၵႂႃႇထႆသူၼ်ပိူၼ်ႈၼႆႉ။ ဢၼ်ၼၼ်ႉတႄႉ ဢိင်ၼိူဝ်ၼႃႈၵၢၼ်ၶႃႈၼေႃႈ။ ဢေႃႈ ပေႃးၼႃႈၵၢၼ်ၼၵ်းၵေႃႈ ၵႂႃႇႁိုင်၊ ပေႃးၼႃႈၵၢၼ်ၼၵ်းၵေႃႈ ၵႂႃႇႁိုင်ၼႆ။ ဢေႃႈ ၶႃႈ ၶႃႈ ဢၼ်ၼႆႉၶႃႈလူး ပိူၼ်ႈလႆႈ ပိူၼ်ႈလႆႈသႂ်ႇပၼ်ၼမ်ႉမၼ်းၶႃႈ ၼၼ်ႉၵေႃႈ ဝၼ်းၼႆႉ တေႃႇထိုင်ၶႃႈၼၼ်ႉၼႆႉ ဢဝ်ၵႃႈၼႆႉၼႆ ႁိုဝ်ၶႃႈၼၼ်ႉ ထႆသူၼ်ၼႃႇ။ ပိူၼ်ႈလႆႈသႂ်ႇပၼ်ၼမ်ႉမၼ်းၶႃႈ ၼၼ်ႉၵေႃႈ ဢေႃႈ ႁဵတ်းၼၼ် ဢေႃႈ ၼမ်ႉမၼ်းႁဝ်းသႂ်ႇ ဢေႃႈ ပေႃးလၢႆၸူဝ်ႈမူင်း ၵႃႈၼႆႉ ၵႃႈၼႆႉ ၼၼ်ႉၼႃႇၼေႃႈ။ ၶႃႈ မိူၼ်ၼင်ႇမိူဝ်ႈၵႆႈဝႃႈ ဢၼ်ၵၢၼ်ၶၢႆတီႈလိၼ်ၼၼ်ႉၼႃႇၼေႃႈ ၵမ်ႈၼမ် ဢၼ်သိုဝ်ႉၶၢႆတီႈလိၼ်ၼႆႉၶႃႈ ၵမ်ႈၼမ် လႆႈၵႂႃႇႁဵတ်းၸိူဝ်းထုင်ႉလႂ်ပွတ်းလႂ်ၶႃႈၼေႃႈ ဢၼ်တီႈလိၼ် ဢၼ် မၼ်းလႆႈၶၢႆၵၼ် သိုဝ်ႉၵၼ်ၸိူဝ်းၼႆႉၼၼ်ႉၶႃႈ ပဵၼ်ပွတ်းလႂ်ၸိူဝ်းၼႆႉၶႃႈ။ ဢၼ်ၶႃႈၶဝ်ႁဵတ်းမႃးတႄႉၵေႃႈ ယၢမ်ႈႁဵတ်းမႃးတီႈတၢင်ႉယၢၼ်းဝႆႉၶႃႈ။ ဢေႃႈ တၢင်ႇဝဵင်းတႄႉၵေႃႈ ဢိတ်းဢီႈၶႃႈၼေႃႈ။ ၶႃႈ ၶႃႈ။ ယၢမ်ႈႁဵတ်းမႃးတႄႉၵေႃႈ ပဵၼ်တီႈတၢင်ႉယၢၼ်းၵမ်ႈၼမ်ၶႃႈၼေႃႈ။ ဢေႃႈ ၵၢၼ်သိုဝ်ႉၵၢၼ်ၶၢႆတီႈလိၼ်ၼၼ်ႉၼႃႇ။ ၶႃႈ ဢၼ်ၶႃႈၶႂ်ႈထၢမ်ၵႃႈတႄႉၵေႃႈ တေပဵၼ်ၼႂ်းဝဵင်းၶႃႈ ၼၼ်ႉၵေႃႈ ပဵၼ်သၢပ်ႇထုင်ႉဝဵင်း သၢပ်ႇဝဵင်းႁႃႉၼႆ ဢၼ်သိုဝ်ႉဢၼ်ၶၢႆၵၼ်ၼမ်ၼႆၶႃႈဢေႃႈ။ ဢေႃႈ တေပဵၼ်သၢပ်ႇဝဵင်းၵမ်ႈၼမ်ဢေႃႈ။ ဢေႃႈ ၶႃႈ ၶႃႈ ဢၼ်ၼႂ်းဝဵင်းၼႆႉၵေႃႈ ဢမ်ႇၶႂ်ႈမီးဢေႃႈၶႃႈလႄႈၼေႃႈ တီႈလိၼ်ၸိူဝ်းၼႆႉၼေႃႈ။ ဢေႃႈ သၢပ်ႇဝဵင်းၼႆႉ ႁႂ်ႈၵမ်ႈၼမ်ပဵၼ်ပီႈၼွင်ႉၸၢဝ်းၶိူဝ်းႁၢင်ႈယူႇၶႃႈၼေႃႈ ၸွမ်းသၢပ်ႇဝဵင်း ဢၼ်မီးႁႆႈမီးၼႃးမီးသူၼ်ၸိူဝ်းၼႆႉၶႃႈဢေႃႈ။ ပေႃးပဵၼ်တီႈတၢင်ႉယၢၼ်းႁဝ်းၶႃႈတႄႉၵေႃႈ ၵမ်ႈၼမ်တႄႉ တေပဵၼ်ပီႈၼွင်ႉတႆးၶႃႈၼေႃႈ။ ဢေႃႈ ပီႈၼွင်ႉတၢင်ႇၸၢဝ်းၶိူဝ်းၵေႃႈ မီးယူႇၵမ်ႈၽွင်ႈၶႃႈၼေႃႈ။ ၶႃႈ ဢေႃႈ ၶႃႈ ဢၼ်ၼႆႉၵေႃႈ ၵၢၼ်ၶၢႆတီႈလိၼ်ၼၼ်ႉၼႃႇၼေႃႈ ပေႃးပဵၼ်တၢင်ႇဝၢၼ်ႈတၢင်ႇမိူင်းၼႆႉၵေႃႈ ပေႃးၶၢႆၵႂႃႇႁဝ်းၵေႃႈ ႁၢႆၼၼ်ႉၼႃႇၼေႃႈ ႁၢႆ မိူဝ်ႈႁၢႆၸိူင်ႉႁိုဝ်ၼႆ တီႈၼႃးၶႃႈၼႆႉ ဢမ်ႇၸၢင်ႈႁဵတ်းဢေႃႈ ၶႂ်ႈႁဵတ်းဢေႃႈ ၸိူင်ႉၼႆ မၼ်းမီးၼၼ်ႉၼႃႇၼေႃႈ ၶၢႆ ပေႃးၶၢႆၵေႃႈ မၢင်ၵေႃႉၵေႃႈ ဢဝ်ငိုၼ်းၼၼ်ႉၵႂႃႇၽုင်ႇၼႆၵေႃႈ မူတ်းပႅတ်ႈတီႈၼႆႈ မီးၼၼ်ႉၼႃႇၼေႃႈ။ ၸိူဝ်းၵျိူၵ်ႈပၢင်တေႃႇပၢင်လွင်းၵေႃႈ သုမ်း မၢင်ၵေႃႉၵေႃႈ ဢဝ်ဝႆႉ ၸၢႆႇမူတ်း ၼႆၼႆၵေႃႈ မီးၼၼ်ႉၼေႃႈ။ ဢၼ်ပီႈၸၢႆးၸၢမ်ႇႁဝ်း ၽွင်းလႆႈၵႂႃႇသိုဝ်ႉတီႈလိၼ် ၵႂႃႇႁႃၼီႈပိူၼ်ႈ ၵႂႃႇႁႃတူၺ်းပိူၼ်ႈ ၸိူဝ်းၼၼ်ႉၼႃႇၼေႃႈ။ ဢၼ်ၸိူဝ်းၼႆႉၶႃႈလူး ပၼ်ႁႃ ဢၼ်ပီႈၸၢႆးၸၢမ်ႇႁဝ်း လႆႈႁၼ်တီႈပိူၼ်ႈၼၼ်ႉၶႃႈ တေမီးၸိူင်ႉႁိုဝ်ၽွင်ႈၶႃႈ။ ဢၼ်ႁဝ်းၶႃႈလႆႈႁၼ်မႃး ၼႂ်းၶၢဝ်းတၢင်း 10 ပီ ဢၼ်လႆႈႁဵတ်းၵၢၼ်မႃးတႃႇသေႇလႄႈၵေႃႈ လႆႈထူပ်းလႆႈႁၼ်မႃးၸိူဝ်းၼႆႉ ႁဝ်းၶႃႈတေလႆႈႁၼ် ပီႈၼွင်ႉတႆးႁဝ်း ၵမ်ႈပႃႈၼမ်ၶႃႈၼေႃႈ။ ၶႃႈ။ ၶၢႆသူၼ် ဢေႃႈ ၶၢႆၼႃး ၶၢႆတီႈလိၼ်ၼႆႉ ပေႃးၶၢႆၼႆသမ်ႉ ၶၢႆဢဝ်ဢေႇၵမၼ်းဝႃႈၶႃႈၼႃႇၼေႃႈ။ ဢေႃႈ ၶၢႆပဵၼ်ဢေႇၵ ၶၢႆပဵၼ်တိူင်ႇ ၶၢႆလုမ်းၼၼ်ႉၶႃႈၼႃႇၼေႃႈ။ ဢေႃႈ ဢၼ်ၶၢႆ 200-300 ၵေႃႈမီး 400-500 ၵေႃႈမီး ႁဵတ်းၼႆၼေႃႈ။ ဢေႃႈ ပေႃးၶၢႆယဝ်ႉၼႆ ႁဝ်းၶႃႈသမ်ႉၶၢတ်ႇလွင်ႈၸတ်းၵၢၼ်ငိုၼ်းၼၼ်ႉၶႃႈၼႃႇၼေႃႈ။ ဢေႃႈ မၢင်ၸိူဝ်းၵေႃႈ ၶၢႆယဝ်ႉ ႁႂ်ႈမႃးၸၢႆႇ ႁႂ်ႈသဵင်ႈၵႂႃႇၵေႃႈမီး၊ မၢင်ၸိူဝ်းၵေႃႈ ၶၢႆယဝ်ႉၵေႃႈ ဢဝ်မႃးၵေႃႇသၢင်ႈႁိူၼ်းယေး တေႃႇငိုၼ်းပေႃးမူတ်းၼၼ်ႉၶႃႈၼႃႇၼေႃႈ၊ ႁဵတ်းၼၼ်ၵေႃႈမီးၼၼ်ႉၶႃႈၼႃႇၼေႃႈ။ ဢေႃႈ မၢင်ၸိူဝ်းၵေႃႈ မႃးသိုဝ်ႉလူတ်ႉသိုဝ်ႉၵႃးၼၼ်ႉၼႃႇ။ ၶႃႈ။ ပေႃးႁဵတ်းၼၼ်ယဝ်ႉ ပေႃးငိုၼ်းသဵင်ႈယဝ်ႉၼႆၵေႃႈ မႄႈလုၵ်ႈလၢင်းၸဝ်ႈၵေႃႈ မီးလၢႆလၢႆၵေႃႉၼႆ တႃႇတေပၼ်တီႈလိၼ်ဢွင်ႈႁိူၼ်းၼႆ မၼ်းမီးယဝ်ႉၼႃႇၼေႃႈ။ ဢေႃႈ တူဝ်ယၢင်ႇဝႃႈ မီးလုၵ်ႈလၢင်းသၢမ်ၵေႃႉ။ ၶႃႈ။ ပေႃးဝႃႈ ၶဝ်တႄႇၼႃႈႁိူၼ်း တေပၼ်ၶဝ်ယူႇတီႈလႂ်ၼႆ မီးတီႈယူႇၼၼ်ႉၼႃႇၼေႃႈ။ ၶႃႈ။ ပေႃးၼႆ လုၵ်ႈလၢင်းၵေႃႈ ယူႇတီႈႁိူၼ်းၵေႃႈ ယၢပ်ႇ တႃႇတေႁဵတ်းၵၢၼ်ၽုၵ်ႇၵၢၼ်သွမ်ႈ မၼ်းဝၢင်းၵေႃႈ သမ်ႉမီးတီႈလိၼ်ယဝ်ႉၼႃႇ ၶၢႆဢဝ်ၶႃႈၼႃႇၼေႃႈ။ ဢေႃႈ ပေႃးၼႆၵေႃႈ လုၵ်ႈလၢင်းၵေႃႈ ထိုင်တီႈလႆႈၵႂႃႇႁဵတ်းလုၵ်ႈလဵင်ႉ လုၵ်ႈၸၢင်ႈပိူၼ်ႈ တၢင်ႇဝၢၼ်ႈတၢင်ႇမိူင်းႁေၵေႃႈ ၵဵပ်းႁွမ်ႁွမ် ၶဝ်ႈတင်း 4-5 ပီ ၸင်ႇၵွႆႈလႆႈငိုၼ်း 50 သႅၼ် 100 သႅၼ်ၼႆၵေႃႈ မႃးသိုဝ်ႉဢွင်ႈတီႈလိၼ် တီႈၵႅပ်ႈၵႅပ်ႈၼၼ်ႉၼႃႇၼေႃႈ။ ဢေႃႈ ဢၼ်ပေႃႈမႄႈႁဝ်းၶၢႆၵႂႃႇ သမ်ႉၶၢႆဢဝ်ဢေႇၵယႂ်ႇ ဢေႇၵလူင်ၼၼ်ႉၼႃႇၼေႃႈ။ ၶႃႈ ၶႃႈ။ သမ်ႉၶၢႆပေႃးၶၢႆထုၵ်ႇၼၼ်ႉၼႃႇၼေႃႈ။ ဢေႃႈ ဢၼ်ၼႆႉ မၼ်းတေႁဵတ်းႁႂ်ႈႁဝ်းယၢပ်ႇၽိုတ်ႇလိူဝ်ၵဝ်ႇ။ ၶႃႈ။ ပေႃးမႃးတူၺ်း ဢၼ်ၶဝ်လႆႈၶၢႆၶႃႈလူး မိူၼ်ၼင်ႇ ၶဝ်မီးၼႃး မိူဝ်ႈႁဝ်းလႆႈ ပဵၼ်လွၵ်းမၼ်းလႄႈၼေႃႈ။ ႁဝ်းမီးၼႃး သီႇလွၵ်းၼၼ်ႉၼႃႇၼေႃႈ။ သီႇလွၵ်းၼႆၵေႃႈ မၼ်းၸိုဝ်ႈဝႃႈ လွၵ်းလဵၵ်ႉလဵၵ်ႉၵွၼ်ႇၼေႃႈ။ ပေႃးတႃႇၵိၼ်တင်းပီတင်းပီၼၼ်ႉၼႃႇၼေႃႈ။ မိူၼ်ၼင်ႇႁဵတ်းၼၼ်ၼႆႉ ႁၢမ်းႁႅင်းလႆႈၶၢႆၵႂႃႇၶႃႈ။ ဢၼ်လႆႈ ပီႈၸၢမ်ႇႁဝ်းလႆႈႁူပ်ႉၼၼ်ႉၼႃႇၼေႃႈ။ ပိူင်ပဵၼ်မၼ်းတႄႉၵေႃႈ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ႁဝ်းဝႃႈ လုၵ်ႈလၢင်းၸဝ်ႈၵဝ်ႇၼႆႉ ႁၢမ်ႈပွႆႇယူႇႁူင်းႁဵၼ်းယူႇ တင်းပီတင်းပီၼႆႉ ပေႃးဝႃႈၶိုၼ်ႈႁူင်းႁဵၼ်းၶႄႇ ၶိုၼ်ႈႁူင်းႁဵၼ်းမၢၼ်ႈၼႆႉၵေႃႈ ၶၢဝ်းယၢမ်းတူဝ်ႈတၼ်းၼႆႉ မၼ်းမီးဢေႃႈ။ ၶႃႈ။ ယွၼ်ႉပိူဝ်ႈဝႃႈ မီးၶၢဝ်းယၢမ်းတူဝ်ႈတၼ်း ယွၼ်ႉပိူဝ်ႈဝႃႈ မႃးၸွႆႈၵၢၼ်ဢူႈၵၢၼ်မႄႈလႄႈ ၵၢၼ်ဢူႈၵၢၼ်မႄႈ ႁဵတ်းဝႆႉ ၵၢၼ်ႁႆႈၵၢၼ်ၼႃး ၵၢၼ်သူၼ်ၸိူဝ်းၼႆႉ လုၵ်ႈလၢင်းဢမ်ႇလႆႈမႃးၸွႆႈ။ ဢေႃႈ ယဝ်ႉၵေႃႈ မီးတူဝ်ထူပ်း ၶႃႈ။ ဢမ်ႇမေႃႁဵတ်းၵၢၼ်ၼၼ်ႉၶႃႈၼႃႇၼေႃႈ။ ၶႃႈ။ လုၵ်ႈလၢင်းၵေႃႈ ယႂ်ႇမႃးၸွမ်းႁူင်းႁဵၼ်းၼႆၵေႃႈ ပေႃႈမႄႈသမ်ႉ ယႂ်ႇမႃးၸွမ်းႁိူၵ်ႈၸွမ်းသူၼ်ၼၼ်ႉၶႃႈၼႃႇၼေႃႈ။ ၶႃႈ။ လုၵ်ႈလၢင်းၵေႃႈ ယႂ်ႇမႃးၼႆႉ ဢမ်ႇၸၢင်ႈမႃးၸွႆႈၵၢၼ်ဢူႈမႄႈ ယဝ်ႉၵေႃႈ ဢမ်ႇၶႂ်ႈၼုၵ်ႉၵူမ်ႇၼုၵ်ႉလိၼ်ၼေႃႈၶႃႈၼႃႇၼေႃႈ။ ၶႃႈ ၶႃႈ။ ႁဵတ်းၼၼ်ၼႆၵေႃႈ ပေႃႈမႄႈၵေႃႈ ထဝ်ႈမႃးယဝ်ႉ ဢမ်ႇမီးႁႅင်းတႃႇတေသိုပ်ႇၽုၵ်ႇသွမ်ႈမႃးၼႆၵေႃႈ တေၸႂ်ႉလုၵ်ႈလၢင်းႁဵတ်း လုၵ်ႈလၢင်းသမ်ႉဢမ်ႇယၢမ်ႈႁဵတ်း လုၵ်ႈလၢင်းၵေႃႈ သမ်ႉဢမ်ႇၽွမ်ႉႁဵတ်း။ ၶႃႈ။ လုၵ်ႈလၢင်းသမ်ႉ ၶႂ်ႈၵႂႃႇႁႃငိုၼ်းတိၵ်းတိၵ်းၼႆၵေႃႈ ၵမ်းလိုၼ်းသုတ်းမႃး ဢမ်ႇမီးၵူၼ်းၽုၵ်ႇၵူၼ်းသွမ်ႈ ဢမ်ႇမီးၵူၼ်းပုတ်ႈၵူၼ်းတၢင်ႇႁႂ်ႈၵေႃႈ ပေႃႈမႄႈၵေႃႈ ထိုင်တီႈလႆႈၶၢႆမၼ်းၶႃႈၼႃႇ။ ဢေႃႈ လုၵ်ႈလၢင်းမၢင်ၸိူဝ်းၵေႃႈ ပေႃးၵႂႃႇႁႃငိုၼ်းတၢင်ႇဝၢၼ်ႈတၢင်ႇဝဵင်းယဝ်ႉၼႆ သမ်ႉၵႂႃႇမူၼ်ႈၵႂႃႇပျေႃႇ ႁႂ်ႈလိုမ်းဢူႈလိုမ်းမႄႈၼၼ်ႉၶႃႈၼႃႇၼေႃႈ။ ဢေႃႈ သူင်ႇငိုၼ်းမႃးပၼ်ဢူႈမႄႈ ဢူႈမႄႈၵေႃႈ ယၢပ်ႇၽိုတ်ႇ ယူႇဢမ်ႇလီၵိၼ်ဢမ်ႇဝၢၼ် ဢမ်ႇမီးငိုၼ်းၸႂ်ႉငိုၼ်းတိုဝ်းၸိူဝ်းၼႆႉ။ ဢေႃႈ ပေႃႈမႄႈၵေႃႈ ဢမ်ႇပႄႉတၼိူင်ႇပႂ်ႉလုၵ်ႈလၢင်းႁေ ထိုင်တီႈလႆႈၶၢႆၵေႃႈမီးၼၼ်ႉၼႃႇ။ ဢေႃႈ ၶႃႈ ၶႃႈ။ မၼ်းမီးလွင်ႈၸိူဝ်းၼႆႉၽွင်ႈၶႃႈ။ ၶႃႈ ၶႃႈ ၶႃႈ။ လႆႈၶၢႆၼႆႉ ၶႃႈ ၶႃႈ။ မၢင်ၵေႃႉၵေႃႈ မိူၼ်ၸိူင်ႉဝႃႈ မိူဝ်ႈၵႆႈၵေႃႈ ၶႂ်ႈႁဵတ်းႁိူၼ်း ၶႂ်ႈႁဵတ်းႁိူၼ်း လႄႈၶၢႆၼၼ်ႉၼႃႇၼေႃႈ။ ဢေႃႈ ၶႂ်ႈသိုဝ်ႉၵႃးလႄႈၶၢႆၼၼ်ႉၼႃႇ။ ဢေႃႈ ၶႃႈ ၶႃႈ။ ၶႂ်ႈႁဵတ်းပွႆးလႄႈၶၢႆ ၸိူဝ်းၼႆႉၵေႃႈမီး။ ဢေႃႈ ၶႃႈ ၶႃႈ။ ဢေႃႈ။ ပေႃးႁဵတ်းပွႆးၵေႃႈ လူဝ်ႇၸႂ်ႉငိုၼ်းၼၼ်ႉၼႃႇ လူဝ်ႇၸႂ်ႉငိုၼ်းၶႃႈ။ ဢၼ်ၼႆႉၵေႃႈ လႆႈၶၢႆၼၼ်ႉၼႃႇၼေႃႈ လႆႈၶၢႆ။ ပေႃးၶၢႆၼႆ ၵမ်ႈၼမ်လႆႈငိုၼ်းၼမ်ၶႃႈ ပေႃးၶၢႆၼၼ်ႉၼႃႇၼေႃႈ ပေႃးၼႂ်းၵႃႈၶၼ်ၼႂ်းထုင်ႉဝဵင်းတႆးၼၼ်ႉ ပေႃးၶဝ်ၶၢႆၵႂႃႇၼိုင်ႈပွၵ်ႈၼႆ လႆႈငိုၼ်းၼမ်ၶႃႈ ဢၼ်ပေႃးၶၢႆတီႈလိၼ်ၼၼ်ႉၼႃႇၼေႃႈ။ ႁမ်ႉ ဢၼ်ၵေႃႈ ၸွင်ႇမီးၶႃႈၼႆႉ ၵူၼ်းသိုဝ်ႉမၼ်းၼႆႉ ၽႂ်ၵေႃႈယဝ်ႉၶႃႈၼေႃႈ ၶႂ်ႈသိုဝ်ႉဢေႇ ၶႂ်ႈသိုဝ်ႉဢေႇ ပေႃးၼႆၵေႃႈ ပေႃးၶဝ်ၶၢႆၵေႃႈ ပိူၼ်ႈတေမႃးတဵၵ်းၶဝ်ၶႃႈ ဢၼ်ၼႆႉ ၸိူင်ႉၼႆၶႃႈၵွၼ်ႇၼေႃႈ။ ပေႃးၶဝ်ၶၢႆ မၼ်းၸွင်ႇၶဝ်လႆႈငိုၼ်းၼမ်ၶႃႈၼႆ ပဵၼ်တီႈၶွင်ၵၢၼ်ၼႃႇ။ မၼ်းတေဢိင်ၼိူဝ်တီႈမၼ်းၶႃႈၼေႃႈ။ ပေႃးဝႃႈတီႈမၼ်းၸမ်ဝဵင်း တီႈမၼ်းသင်ႇတေႃႇၼႆၵေႃႈ ဢၼ်ၼိုင်ႈဢေႇၵႃႉလႂ် 700-800 သႅၼ် ႁဵင်သွင်ႁဵင် ၸိူင်ႉၼႆၵေႃႈမီးဢေႃႈ။ မီး ဢေႃႈ။ ပေႃးဝႃႈမၼ်းၵႆဝဵင်းဢိတ်းၼိုင်ႈၼႆၵေႃႈ ၼိုင်ႈဢေႇၵႃႉလႂ် 150,000၊ 250,000၊ 350,000 ၼႆၵေႃႈမီးဢေႃႈ။ ဢေႃႈ လွင်ႈၵႃႈၶၼ်ၼႆႉ မၼ်းဢိင်ၼိူဝ်တီႈမၼ်းၶႃႈ။ ၶႃႈ ၶႃႈ။ ပေႃးၼႆၵေႃႈ ၵမ်ႈၽွင်ႈၵေႃႈ လႆႈငိုၼ်းၼမ်ဢေႃႈ။ ၵမ်ႈၽွင်ႈၵေႃႈ ဢမ်ႇလႆႈၼမ်။ ဢေႃႈ ၶႃႈ ၶႃႈ။ သင်ၸိူဝ်ႉဝႃႈ ႁဝ်းမီးတီႈလိၼ်ၼႆႉ တီႈၼႃးၼႆႉၶႃႈၼေႃႈ၊ တီႈၼႃးၼႆႉ မွၵ်ႈဢေႇၵႃႉၶႃႈလႄႈ ႁဝ်းဝႃႈ သင်ပိူၼ်ႈၶႂ်ႈသိုဝ်ႉၼႆလႄႈၼေႃႈ၊ ႁဝ်းလုၵ်ႈႁဝ်းမီး ၸဵတ်းပႅတ်ႇၵေႃႉၼႆလႄႈ ႁမ်ႉၶၼ်ၵေႃႈဢမ်ႇလီၼႆ ပေႃးၼၼ်တႄႉၵေႃႈ ၸၢင်ႈလႆႈႁၢင်ႈၶႃႈ ဝႃႈပဵၼ်ၼၼ်တႄႉၼႃႇ။ ဢေႃႈ ပွင်ႇဝႃႈ ငိုၼ်းလႆႈမႃးပၢၵ်ႇၼႆၵေႃႈ မႃးၽႄၵၼ်ၵေႃႈ မီးပႅတ်ႇၵေႃႉၼႆၶႃႈလႄႈၼေႃႈ။ ဢေႃႈ ၵေႃႉ 10 ပၢႆၼၼ်ႉ။ ဢေႃႈ 10 ပၢႆၵေႃႈ ပေႃးမႃးတူၺ်းတေႃႈလဵဝ်တႄႉၵေႃႈ ၸၢင်ႈသိုဝ်ႉႁၢင်ႈဢဝ်ၼၼ်ႉၼႃႇၼေႃႈ။ ၸၢင်ႈသိုဝ်ႉႁၢင်ႈဢဝ်။ ဢေႃႈ ၶႃႈ ၶႃႈ ၼႆႉၵေႃႈ တေပဵၼ်ပၼ်ႁႃ ဢၼ်ၵူၼ်းမိူင်းႁဝ်းလႆႈၺႃးၼၼ်ႉၶႃႈၼႃႇၼေႃႈ။ ၸိူင်ႉၼႆၶႃႈလူး ဢၼ်ပၼ်ႁႃၸိူင်ႉၼႆၺႃးၼႆႉ ၵမ်ႈၽွင်ႈၼႆႉ ဢဝ်ငိုၼ်းၼႆႉ မူတ်းပႅတ်ႈၼႆ ၸွင်ႇယၢမ်ႈမီးယူႇၶႃႈၼႄႇ။ ဢၼ်ၵႂႃႇတေႃႇလွင်းပႅတ်ႈဝႃႈ ၸိူင်ႉၼႆ ၸွင်ႇမီးယူႇၶႃႈၼႄႇ။ ငိုၼ်းဢၼ်ၵွၼ်ႈၼၼ်ႉၼႃႇၼေႃႈ ဢၼ်လႆႈမႃးၼႆႉ ႁႃလၢႆၵႂႃႇပႅတ်ႈ တိုၼ်းသုတ်းမႃး ဢမ်ႇမီးႁၢင်ႈၼႆ ၸွင်ႇမီးယူႇၶႃႈၼႄႇ။ ဢေႃႈၶႃႈ မီးယူႇၶႃႈ။ မၢင်ၸိူဝ်းၵေႃႈ တေႃႇလွင်းၶႃႈၼႃႇၼေႃႈ။ ၶႃႈ။ ၵေႃႈလွင်းသုမ်းဢဝ်ၶၢႆႁိူၼ်းဝႃႈ ၶၢႆလိၼ်ဝႃႈ ၸိူင်ႉၼႆၵေႃႈ မၼ်းၵေႃႈမီးၶႃႈ။ ၶႃႈ ၶႃႈ။ မီးယူႇၶႃႈ။ ၶႃႈ ၶႃႈ။ ၵေႃႈမၼ်းၵေႃႈတေပဵၼ်ၵၢမ်ႇဢေႇဝႆႉၼင်ႇၵဝ်ႇၶႃႈၼေႃႈ။ ဢေႃႈ ၶႃႈ ၶႃႈ။ ပိူင်ယႂ်ႇၼႆႉၵေႃႈ ၶႂ်ႈၵေႃႇသၢင်ႈႁိူၼ်းတႅၵ်ႈဢုတ်ႇတႅၵ်ႈဝႃး ႁၢင်ႈလီႁၢင်ႈငၢမ်း ၸိူင်ႉၼင်ႇပိူၼ်ႈ ၶႃႈ ၶႃႈ။ သမ်ႉတေသဵင်ႈငိုၼ်းပဵၼ် 500 သႅၼ်ဝႃႈ ဢေႃႈ 1000 သႅၼ်ဝႃႈ 2000 သႅၼ်ဝႃႈၼႆ ငိုၼ်းတၢၼ်ႇၼၼ်ႉ ႁဝ်းၶႃႈၵေႃႈႁႃဢမ်ႇလႆႈၼၼ်ႉၼႃႇ။ ၸႂ်ႈ ၸႂ်ႈ။ ပေႃးဝႃႈႁႃဢမ်ႇလႆႈမႃးၼႆၵေႃႈ မီးသူၼ်ၵေႃႈ ၶုပ်းၸႂ်လႆႈသူၼ် ၶႃႈ မီးၼႃးၵေႃႈ ၶုပ်းၸႂ်လႆႈၼႃးၼႃႇၼေႃႈ။ ၶႃႈ။ ပေႃးၶၢႆသူၼ်ၶၢႆၼႃး ဢမ်ႇလႆႈငိုၼ်းၼမ်ၶႃႈလႄႈၼေႃႈ။ ၸႂ်ႈဢေႃႈ။ ပေႃးၵေႃႈမႃးႁဵတ်းႁိူၼ်း တႅၵ်ႈဢုတ်ႇတႅၵ်ႈဝႃး ႁႂ်ႈၵေႃႈသိုဝ်ႉလူတ်ႉသိုဝ်ႉၵႃးႁႄ ၵိၼ်လိူင်ႈၸၢႆႇလိူင်ႈၼၼ်ႉၶႃႈၼေႃႈ။ ၶႃႈ ႁဵတ်းၼၼ် ၶႃႈ ၵေႃႈ ငိုၼ်းၵေႃႈသဵင်ႈၵႂႃႇၼၼ်ႉၼႃႇ။ ၶႃႈ ၶႃႈ။ ပေႃးဝႃႈငိုၼ်းသဵင်ႈယဝ်ႉၼႆ လုၵ်ႈလၢင်းႁဝ်းၵေႃႈယႂ်ႇမႃးၼႆ လူဝ်ႇတႄႇၼႃႈႁေႃတူဝ်ႁိူၼ်းမႃးၼႆ သမ်ႉမီးတီႈလိၼ်တီႈယူႇတီႈသဝ်းၶႃႈၼေႃႈ။ ၶႃႈ ၶႃႈ။ ပေႃးၼႆ လုၵ်ႈလၢင်းၵေႃႈ ပေႃးဝႃႈမီးတီႈယူႇတီႈသဝ်းယဝ်ႉၼႆၵေႃႈ ႁမ်ႉၸႂ်ပိဝ်ၼၼ်ႉၼႃႇၼေႃႈ။ ၶႃႈ။ ပေႃးၸႂ်ပိဝ်ၵေႃႈ ၵႂႃႇႁႃငိုၼ်းမိူင်းပိူၼ်ႈ။ ၶႃႈ။ ပေႃးၵႂႃႇႁႃငိုၼ်းမိူင်းပိူၼ်ႈၵေႃႈ လႆႈၽၢတ်ႇပေႃႈၽၢတ်ႇမႄႈ။ ၶႃႈ။ ၵမ်းၼႆႉ ႁႃငိုၼ်းမိူင်းပိူၼ်ႈႁႂ်ႈၵဵပ်းၵဵပ်းႁွမ်ႁွမ် ပေႃးမႃးသိုဝ်ႉလႆႈတီႈလိၼ်လွၵ်းၼိုင်ႈ ဢၼ်ဝႃႈၼိုင်ႈၵေႃႈ မၼ်းဢမ်ႇငၢႆႈၶႃႈ။ ၶႃႈ။ မၼ်းလူဝ်ႇလႆႈႁွမ်ပဵၼ်ၶၢဝ်းတၢင်း 2-3 ပီ။ ၸႂ်ႈ။ 4-5 ပီ ၸင်ႇဝႃႈသိုဝ်ႉလႆႈလွၵ်းၼိုင်ႈၼၼ်ႉၼႃႇ။ ၶႃႈ ၶႃႈ။ သင်ၸိူဝ်ႉဝႃႈ ပေႃႈမႄႈဝဵၼ်ႉဝႆႉပၼ်တႃႇလုၵ်ႈလၢင်းၼႆၼေႃႈ။ ၶႃႈ။ ၼင်ႇလိၼ်ႁဝ်းမီး 1 ဢေႇၵႃႉ လုၵ်ႈလၢင်းႁဝ်းမီးသၢမ်ၵေႃႉ လုၵ်ႈလၢင်းႁဝ်းမီးသီႇၵေႃႉ လူဝ်ႇဝႆႉၸဵၵ်ႇပၼ်ၶဝ် ႁႂ်ႈပဵၼ်တီႈတမ်းလင်ႁိူၼ်း ႁႂ်ႈမီးတီႈယူႇတီႈသဝ်းၼႆၵေႃႈ လုၵ်ႈလၢင်းၵေႃႈတေၸႂ်ၼိမ်ဢိတ်းၼိုင်ႈ။ ဢေႃႈ တေမီးတီႈယူႇတီႈသဝ်းၼၼ်ႉၶႃႈၼႃႇၼေႃႈ။ ၶႃႈ ၶႃႈ။ မၢင်ၸိူဝ်းၼႆႉ ၶၢႆဢဝ်ပေႃးသဵင်ႈႁႂ်ႈလုၵ်ႈလၢင်းမီးတီႈယူႇ။ ၶႃႈ။ လုၵ်ႈလၢင်းၵႂႃႇႁႃငိုၼ်းမိူင်းပိူၼ်ႈ ပေႃးႁႃဢမ်ႇလႆႈမႃး ၶိုၼ်းပွၵ်ႈမႃးယူႇႁိူၼ်း ၶိုၼ်းၵႂႃႇၶၢတ်ႈယူႇၶွင်ႉၶၢတ်ႈပိူၼ်ႈၼႆ။ ဢေႃႈ။ မဵဝ်းၼႆႉၵေႃႈသမ်ႉမီးဢေႃႈ။ ဢေႃႈ။ မဵဝ်းၼႆႉၵေႃႈမီးၼႆ။ ဢၼ်ၼႆႉတႄႉၵေႃႈ ၶႃႈ ၶဝ်ႁၼ်ထိုင်ဝႃႈ ဢမ်ႇထုၵ်ႇလီပဵၼ်ၸိူင်ႉၼၼ်ၼၼ်ႉ။ ၶႃႈ ၶႃႈ။ ၶႃႈ။ ဢေႃႈ။ ဢမ်ႇထုၵ်ႇလီပဵၼ်။ ဢေႃႈ။ သင်ဝႃႈၶၢႆၵေႃႈ ၶၢႆၵမ်ႈၽွင်ႈၵေႃႈလႄႈ ဝႆႉပၼ်တႃႇလုၵ်ႈလၢင်းၸဝ်ႈၵဝ်ႇၽွင်ႈလႄႈၼၼ်ႉၼႃႇ။ ၶႃႈ ၶႃႈ။ ဢေႃႈ။ သင်ၸိူဝ်ႉဝႃႈၶၢႆလႆႈငိုၼ်းမႃး ငိုၼ်းၼႆႉၵေႃႈ ၸႂ်ႉတိုဝ်းတီႈလမ်ႇလွင်ႈမၼ်းၵူၺ်းလႄႈ။ ၶႃႈ။ ၸိူင်ႉၼင်ႇဝႃႈ တူဝ်ယၢင်ႇ ႁဝ်းၶႃႈၶၢႆၼင်လိၼ် 1 ဢေႇၵႃႉ ႁဝ်းလႆႈငိုၼ်း 200 သႅၼ်ၼၼ်ႉလႄႈၼေႃႈ။ ၶႃႈ။ ႁဝ်းၸႂ်ႉတႃႇ 50 သႅၼ်ၵူၺ်းလႄႈ ဢမ်ႇၼၼ်ၵေႃႈ ၸႂ်ႉတႃႇၶိုင်ႈၼိုင်ႈၵူၺ်းလႄႈ ဢၼ်တီႈလိူင်ၼၼ်ႉ ၶိုၼ်းသိုဝ်ႉသူၼ်ဝႆႉတၢင်ႇတီႈ သိုဝ်ႉၼႃးဝႆႉတၢင်ႇတီႈ သိုဝ်ႉတီႈပုၵ်ႇတွင်ႇ တီႈသွမ်ႈဝႆႉတၢင်ႇတီႈၼႆ။ ပေႃးၸိူင်ႉၼၼ်ၸိုင် ငိုၼ်းၵေႃႈ ႁဝ်းၶႃႈလႆႈၸႂ်ႉ တီႈလိၼ်ႁဝ်းၶႃႈၵေႃႈ တိုၵ်ႉမီးမိူၼ်ၵဝ်ႇယူႇ။ ၶႃႈ။ ပေႃးသိုဝ်ႉၵႂၢင်ႈလိူဝ်ၵဝ်ႇၵေႃႈ မၼ်းတေၵႂၢင်ႈလိူဝ်ၵဝ်ႇၼႆ တႃႇတေၽႄပၼ် ၸဵၵ်ႇပၼ်လုၵ်ႈလၢင်းႁဝ်း ၼႆၵေႃႈ ယင်းတေမီးၼၼ်ႉၶႃႈၼေႃႈ။ ၶႃႈ ၶႃႈ။ ပွင်ႇဝႃႈ ႁဝ်းၶႃႈလူဝ်ႇမေႃၸတ်းၵၢၼ်ငိုၼ်းႁဝ်းၼၼ်ႉၼႃႇ။ ၸတ်းၵၢၼ်ငိုၼ်း။ ၶႃႈ။ ယဝ်ႉၵေႃႈ ၶၢႆလိၼ်ၵေႃႈ ႁႂ်ႈမေႃၶိုၼ်းသိုဝ်ႉလိၼ်ၶိုၼ်းၼၼ်ႉၼႃႇၼေႃႈ။ ၶႃႈ ၶႃႈ။ ပေႃးဝႃႈႁဝ်းမႃးၸၢႆႇၼႆ ငိုၼ်းၼႆႉမၼ်းၸၢႆႇငၢႆႈၼႃႇ။ ၸႂ်ႈ ၸႂ်ႈ။ ပေႃးတေႁႃတီႈႁွမ်ၼႆႉ သမ်ႉငၢႆႈငၢႆႈၼၼ်ႉၼႃႇ။ ၶႃႈ ၶႃႈ။ တေႃႇမၼ်းႁွမ်လႆႈ။ ၶႃႈ ၶႃႈ။ တီႈလိၼ်ၼႆႉၶႃႈလူး မိူၼ်ၼင်ႇဝႃႈ ႁဝ်းၶၢႆၵႂႃႇ ႁဝ်း 500 သႅၼ်ၼႆၶႃႈလႃႈ၊ တီႈလိၼ်ၼႆႉ ႁဝ်းလႆႈ 500 ၼႆ ၼင်ႇႁိုဝ်တေလႆႈၵႂႃႇတီႈၵႂၢင်ႈထႅင်ႈၼႆ ယူႇတီႈပီႈၸၢမ်ႇႁေ ႁၼ်ထိုင်ၸိူင်ႉႁိုဝ်ၶႃႈ၊ ႁဝ်းၶႃႈထုၵ်ႇလီၵႂႃႇသိုဝ်ႉတီႈလႂ်ၽွင်ႈ ၼင်ႇႁိုဝ်မၼ်းတေလႆႈၵႂၢင်ႈႁေ မိူဝ်းၼႃႈမႃးၵေႃႈ ၼင်ႇႁိုဝ် တီႈလိၼ်တေဢမ်ႇႁၢႆၼၼ်ႉၼႃႇၼေႃႈ။ ၵမ်ႈၼမ် 1 ဢေႇၵၵေႃႈလီ 2 ဢေႇၵၵေႃႈလီ 3 ဢေႇၵၵေႃႈလီ ၸမ်ဝဵင်းၵေႃႈၶႅၼ်းလီၼၼ်ႉၼႃႇၼေႃႈ သၢမ်ဝဵင်းၵေႃႈလီ ၵႆဝဵင်းဢိတ်းၼိုင်ႈၵေႃႈ ဢမ်ႇပဵၼ်သင် လူဝ်ႇႁႂ်ႈမၼ်းပဵၼ်တီႈလိၼ်ၵူၺ်းၼၼ်ႉၼႃႇၼေႃႈ။ ၶႃႈ။ ပေႃးႁဵတ်းၸိူင်ႉၼၼ်တႄႉ ႁဝ်းၶႃႈတေဢမ်ႇထူပ်းၺႃးတၢင်းယၢပ်ႇၽိုတ်ႇ လွင်ႈတီႈယူႇတၼ်းသဝ်း လွင်ႈတီႈၽုၵ်ႇတီႈသွမ်ႈၶႃႈၼေႃႈ။ ငိုၼ်းတွင်းဢၼ်ႁဝ်းၶႃႈၶၢႆတီႈလိၼ်သေလႆႈမႃးၼၼ်ႉ မၼ်းၼမ်တၢၼ်ႇႁိုဝ်ၵေႃႈယဝ်ႉ ႁဝ်းမႃးသိုဝ်ႉလူတ်ႉသိုဝ်ႉၵႃး ႁဵတ်းႁိူၼ်းတႅၵ်ႇဢုတ်ႇတႅၵ်ႇဝႃး ႁႂ်ႈသဵင်ႈၵႂႃႇၼႆႉ လူတ်ႉၵႃးၼႆႉ မၼ်းယူႇၸွမ်းႁဝ်းလႆႈ ပၢၵ်ႇပီႁဵင်ပီၶႃႈၼႃႇၼေႃႈ။ ၸႂ်ႈၶႃႈ။ ႁိူၼ်းယေးဢၼ်ဝႃႈ ၶၢမ်ႇႁူဝ်ႁဵင်ပီၼႆႉၵေႃႈ မၼ်းမီးၶႃႈလႄႈၼေႃႈ။ ၸႂ်ႈၶႃႈ။ မၼ်းယူႇလႆႈႁူဝ် 10 ပီၼႆၶႃႈလႄႈ။ ၶႃႈ။ ၵူၺ်းၵႃႈ တိုၵ်ႉႁႆႈလွၵ်းၼႃးႁဝ်းၶႃႈၼႆႉ သူၼ်ႁဝ်းၶႃႈၸိူဝ်းၼႆႉ ႁႆႈႁဝ်းၶႃႈၸိူဝ်းၼႆႉ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၶၢႆ ႁဝ်းၶႃႈထိင်းဝႆႉ တႃႇၽုၵ်ႇတႃႇသွမ်ႈ တႃႇႁဵတ်းသူၼ် ႁဵတ်းႁႆႈႁဵတ်းၼႃး တႃႇယူႇတႃႇသဝ်းၼႆတႄႉ 10 ပီၵေႃႈယဝ်ႉ 100 ပီၵေႃႈယဝ်ႉ 1000 ပီၵေႃႈယဝ်ႉ လၢႆႁဵင်ပီၵေႃႈယဝ်ႉ မၼ်းယင်းတေပဵၼ်ၶွင်ႁဝ်းလႄႈ ၶွင်လုၵ်ႈၶွင်လၢၼ်ႁဝ်း ဢၼ်တေမႃးပၢၼ်လင်ၼၼ်ႉၶႃႈၼႃႇၼေႃႈ။ ၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈႁၼ်ထိုင်ငိုၼ်းလွင်ႈလဵဝ် ၶႂ်ႈလႆႈငိုၼ်းၵူၺ်း ၶႂ်ႈၶီႇၵႃးႁၢင်ႈလီႁၢင်ႈငၢမ်းၵူၺ်း ၶႂ်ႈယူႇႁိူၼ်းၶႅမ်ႉၶႅမ်ႉ ၸိူင်ႉၼင်ႇပိူၼ်ႈၵူၺ်း ငိုၼ်းလႆႈၶႂ်ႈသဵင်ႈၵေႃႈ ပွႆႇမၼ်းသဵင်ႈလႃႈ။ ပေႃးႁဝ်းၶႃႈဝူၼ်ႉၸိူင်ႉၼႆသမ်ႉ လုၵ်ႈလၢင်းႁဝ်းၶႃႈတေယၢပ်ႇၽိုတ်ႇ။ ၶႃႈ။ လုၵ်ႈလၢၼ်ႁဝ်းၶႃႈတေယၢပ်ႇၽိုတ်ႇ။ တႃႇတေႁႃငိုၼ်းသေမႃးသိုဝ်ႉတီႈလိၼ်ၼႆႉ မၼ်းငၢႆႈၶႃႈ။ ၶႃႈ။ တႃႇတေၶၢႆတီႈလိၼ်ဢၼ်ႁဝ်းမီးတႄႉ မၼ်းငၢႆႈၼႃႇၶႃႈ။ ၶႃႈ။ မၢင်ၸိူဝ်းၼႆႉ ၶဝ်ႁၼ်ၶႃႈဢေႃႈ တႆးၵေႃႉတႆးသေႇ ၵႂႃႇႁႃငိုၼ်းမိူင်းထႆးဝႃႈ ႁႃငိုၼ်းမိူင်းၶႄႇဝႃႈ ၶဝ်ႈတၢင်း 3 ပီ 5 ပီ မၢင်ၸိူဝ်းၼႆႉ ႁႃပဵၼ်ၶဝ်ႈတၢင်း 7-8 ပီ ၸင်ႇပႆႇမႃးသိုဝ်ႉလႆႈလွၵ်းၼိုင်ႈ ၸႂ်ႈၶႃႈ သိုဝ်ႉပၼ်မူၼ်းၼၼ်ႉၶႃႈၼႃႇ။ ၸႂ်ႈၶႃႈ။ 40 ပီ 60 ပီ သိုဝ်ႉလႆႈတၢၼ်ႇၼႆႉဝႆႉၶႃႈၼႃႇၼေႃႈ။ ၶႃႈ။ ၵူၺ်းၵႃႈ ပၢၼ်ဢူႈပၢၼ်မႄႈတႄႉ မီးဝႆႉယူႇၶႃႈၼေႃႈ။ ၶႃႈ။ သူၼ်လၢႆဢေႇၵ ၼႃးလၢႆဢေႇၵ သမ်ႉၶၢႆဢဝ် ၸႂ်ႈၶႃႈ ၵႃႈၶၼ်ထုၵ်ႇထုၵ်ႇပေႃးပေႃးၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ။ ၵူၺ်းၵႃႈ တႃႇလုၵ်ႈလၢင်းတေၶိုၼ်းမႃးသိုဝ်ႉၼႆတႄႉ မၼ်းငၢႆႈၶႃႈ။ ဢေႃႈ မၼ်းငၢႆႈၶႃႈ။ ၶႃႈ။ ၶႂ်ႈယွၼ်းၽၢၵ်ႇထိုင်တႄႉၵေႃႈ ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်မီးတီႈႁႆႈတီႈသူၼ်တီႈၼႃးၸိူဝ်းၼႆႉ သင်ၸိူဝ်ႉဝႃႈၶၢႆၼႆၵေႃႈ ႁႂ်ႈၶုပ်ႉၸႂ်လႆႈၶိုၼ်းသိုဝ်ႉၶိုၼ်းၼၼ်ႉၼႃႇၼေႃႈ။ ၶႃႈ။ သင်ၸိူဝ်ႉဝႃႈမီးငိုၼ်းၵေႃႈ ႁႂ်ႈမေႃၸတ်းၵၢၼ်ငိုၼ်းဢိတ်းၼိုင်ႈ။ ၶႃႈ။ ယႃႇပေၵိၼ်ႁၢႆၸၢႆႇသဵင်ႈၼၼ်ႉၶႃႈၼႃႇၼေႃႈ။ ၶႃႈ ၶႃႈ။ မၼ်းတေမႃးယၢပ်ႇလုၵ်ႈလၢင်းႁဝ်းလႄႈ လုၵ်ႈလၢၼ်ႁဝ်းမိူဝ်းၼႃႈၼၼ်ႉၼႃႇၼေႃႈ။ ၶႃႈ။ ၶႂ်ႈယွၼ်းၽၢၵ်ႇထိုင် ႁႂ်ႈမေႃဝူၼ်ႉတေႃႇလုၵ်ႈလၢင်းၸဝ်ႈၵဝ်ႇၽွင်ႈ။ ၶႃႈ။ ဝူၼ်ႉတေႃႇလုၵ်ႈလၢၼ်ၸဝ်ႈၵဝ်ႇၽွင်ႈ။ ၸိူဝ်းဢၼ်ပဵၼ်လုၵ်ႈလၢင်းၵေႃႈ မီးတီႈလႂ်မိူင်းလႂ်ၵေႃႈယဝ်ႉၼႆ ၵႂႃႇႁႃငိုၼ်းၼႆၵေႃႈ ယႃႇပေလိုမ်းပေႃႈမႄႈတၢင်းလင်ၼၼ်ႉၶႃႈၼႃႇၼေႃႈ။ ၶႃႈ။ ပေႃးဝႃႈႁဝ်းပဵၼ်ၵူၼ်းၼုမ်ႇ ႁဝ်းၶႃႈၵႂႃႇႁႃငိုၼ်း ႁဝ်းလႆႈငိုၼ်း ႁဝ်းၵေႃႈသူင်ႇပၼ် တႃႇပၢႆးယူႇလီၶဝ် တႃႇလွင်ႈၵိၼ်ယမ်ႉၶဝ်ၼေႃႈ။ သူင်ႇပၼ်ၶဝ်ၼႆၵေႃႈ ပေႃႈမႄႈၵေႃႈတေလူင်ၸႂ်ဢိတ်းၼိုင်ႈ။ လုၵ်ႈလၢင်းမၢင်ၸိူဝ်းသမ်ႉလိုမ်းပေႃႈမႄႈၼၼ်ႉၶႃႈၼႃႇၼေႃႈ။ ၶႃႈ။ ပေႃးလိုမ်းပေႃႈမႄႈ ပေႃႈမႄႈၵေႃႈမုင်ႈမွင်းတၢင်းလႂ်ၵေႃႈဢမ်ႇမႃး ပၢႆးယူႇလီၵေႃႈဢမ်ႇၶႅမ်ႉ ငိုၼ်းၸႂ်ႉတိုဝ်းၵေႃႈဢမ်ႇမီးၼႆသမ်ႉ မီးသင်ၵေႃႈတေလႆႈၶၢႆၼၼ်ႉၼႃႇ။ ၶႃႈ ၶႃႈ။ ပေႃးၶၢႆၵႂႃႇၵေႃႈပဵၼ်ၶွင်ပိူၼ်ႈၼၼ်ႉၼႃႇ။ ၸႂ်ႈၶႃႈ။ ၽိူဝ်ႇဝႃႈႁဝ်းတေပွၵ်ႈမႃး မိူဝ်းႁိူၼ်းႁဝ်း မိူင်းႁဝ်းၼႆ ႁႆႈၵေႃႈဢမ်ႇမီး သူၼ်ၵေႃႈဢမ်ႇမီး တီႈတၢင်းလင်ႁိူၼ်းၵေႃႈဢမ်ႇမီးၼႆ ၸႂ်ႈ သမ်ႉၶိုၼ်းၸႂ်ပိဝ်ထႅင်ႈ တေမႃးၶတ်းၶွင်ႉႁႂ်ႈယူႇၼႂ်းၵွင်ပႆႇၸႂ်ႉၶႃႈလႄႈၼေႃႈ။ ၶႃႈ ၵႂႃႇႁႃငိုၼ်းထႅင်ႈၼႆ ၵေႃႈၼႆၵႂႃႇၽၢတ်ႇဝၢၼ်ႈၽၢတ်ႇမိူင်းၼႆ။ ၶႃႈ။ ၸင်ႇဝႃႈဝၼ်းမိူဝ်ႈၼႆႉ ၵူၼ်းၼုမ်ႇၼႆႉ ၼႂ်းၶူးၼႂ်းဝဵင်းႁဝ်းၵေႃႈ မၼ်းဢေႇယင်းတႄႉတႄႉယဝ်ႉ။ ဢေႃႈ ၶႃႈ ၶႃႈ။ ႁႅင်းတိုၼ်းၵူၼ်းႁဝ်းၶႃႈၼႆႉ မၼ်းယွမ်းၵႂႃႇ။ ၶႃႈ။ ယွၼ်ႉပိူဝ်ႈဝႃႈ လုၵ်ႈလၢၼ်ႁဝ်းၼႆႉ ၵႂႃႇႁႃငိုၼ်းတိၵ်းတိၵ်းၼၼ်ႉၼႃႇ။ ၶႃႈ ၶႃႈ။ တီႈတႄႉ ဢၼ်ႁဝ်းၶႃႈမီးႁႆႈ မီးသူၼ် မီးၼႃး ၸိူဝ်းၼၼ်ႉတႄႉ မၼ်းၵႂႃႇၶၼ်ယႂ်ႇလိူဝ်သေငိုၼ်းၶမ်းၶႃႈၼႃႇ။ ၶႃႈ ၶႃႈ။ ငိုၼ်းၼႆႉ ပေႃးၸၢႆႇမၼ်းၸၢင်ႈသဵင်ႈၶႃႈၼႃႇၼေႃႈ။ ၶႃႈ။ ၵူၺ်းၵႃႈ တီႈလိၼ် တီႈႁႆႈ တီႈသူၼ် တီႈၼႃးၼႆႉ သင်ၸိူဝ်ႉဝႃႈ ႁဝ်းၽုၵ်ႇၵိၼ်သွမ်ႈၵိၼ် 10 ပီ 20 ပီ 100 ပီ 1000 ပီၵေႃႈ ယင်းတိုၵ်ႉတေၽုၵ်ႇၵိၼ်လႆႈၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ။ ႁဵတ်းႁိူၼ်းယူႇၼႂ်းမၼ်းၵေႃႈလႆႈၼၼ်ႉၶႃႈၼႃႇ။ ၶႃႈ ၶႃႈ။ ဢၼ်ၼၼ်ႉတႄႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉ ၵူၼ်းၼုမ်ႇႁဝ်းၶဝ်ၼေႃႈ ၶႃႈ ၸိူဝ်းပဵၼ်ပေႃႈပဵၼ်မႄႈ ၵူႈၵေႃႉၵူႈၵူၼ်းၼႆ ၶႃႈ ဝူၼ်ႉတေႃႇလုၵ်ႈလၢင်းၸဝ်ႈၵဝ်ႇ ဝူၼ်ႉတေႃႇလုၵ်ႈလၢၼ်ၸဝ်ႈၵဝ်ႇၽွင်ႈ။ ၶႃႈ။ ၸိူဝ်းပဵၼ်လုၵ်ႈလၢင်းၵေႃႈ ဝူၼ်ႉတေႃႇထိုင်ပေႃႈမႄႈၼႆ ၽွင်ႈ ႁႂ်ႈမေႃႁူမ်ႈၵၼ် တိူင်ႇပၢင်ႇၵၼ် ၶႃႈ ၸတ်းၵၢၼ်ငိုၼ်း ၸတ်းၵၢၼ်တီႈလိၼ် ၶႃႈ တီႈႁႆႈတီႈသူၼ်တီႈၼႃးႁဝ်းၼႆ ဝူၼ်ႉတႃႇလုၵ်ႈလၢၼ်မိူဝ်းၼႃႈၽွင်ႈၼႆၶႃႈၼေႃႈ။ ၶႃႈ။ ယွၼ်းၽၢၵ်ႇထိုင်ၸိူင်ႉၼႆၵေႃႈယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈဢေႃႈ ၵဵဝ်ႇလူၺ်ႈလွင်ႈ ဢၼ်ၶႂ်ႈၶၢႆတီႈလိၼ်ၼၼ်ႉၼႃႇၶႃႈၼေႃႈ ၼင်ႇႁိုဝ်ႁဝ်းၶႃႈတေဢမ်ႇသုမ်းၶႃႈၼေႃႈ ဢမ်ႇသုမ်းတီႈလိၼ်ႁဝ်း မၢင်ပွၵ်ႈမႃးၵေႃႈ မၼ်းတိူဝ်ႉႁဝ်းၶႃႈလႄႈၼေႃႈ ၸိူင်ႉၼႆၵေႃႈ ၼင်ႇႁိုဝ်ႁဝ်းၶႃႈတေမီးတိုဝ်ႉတၢင်းၵႂႃႇလႆႈထႅင်ႈတိင်ႇ တႃႇမိူဝ်းၼႃႈႁဝ်းၼႆ တေမႃးၶႆႈၼႄႁဝ်းၶႃႈၼေႃႈ တေထူပ်းၵေႃႈလီ ဢၼ်ၸဝ်ႈၵဝ်ႇလဵပ်ႈႁဵၼ်းမႃးၵေႃႈလီ ယဝ်ႉၵေႃႈ တၢင်းႁၼ်ထိုင်ၸဝ်ႈၵဝ်ႇၸိူဝ်းၼႆႉၵေႃႈလီၼႆၶႃႈဢေႃႈ။ ၼင်ႇႁိုဝ်မၼ်းတေပဵၼ်ၽွၼ်းလီတႃႇၵူၼ်းၼုမ်ႇႁဝ်း ပေႃႈမႄႈႁဝ်းၶႃႈၼေႃႈ ဢၼ်မီးယူႇၼႂ်းမိူင်းၵေႃႈလီ ဢၼ်ၵူၼ်းၼုမ်ႇႁဝ်း ဢၼ်ၵႂႃႇမီးယူႇတၢင်ႇမိူင်းၵေႃႈလီၼႆ ၸိူင်ႉၼႆၶႃႈဢေႃႈ။ ယိၼ်းၸူမ်းတႄႉတႄႉဝႃႈဝႃႈၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ ပီႈၼွင်ႉၶဝ်ၶႃႈ လႆႈႁပ်ႉထွမ်ႇငိၼ်းၵႂႃႇ လွင်ႈၵႃႉၶၢႆတီႈလိၼ်ၼႆႉၶႃႈၼေႃႈ။ မိူဝ်ႈၵႆႈၼႆႉ ႁဝ်းၶႃႈတႄႇပိုတ်ႇၼႆ သဵင်မၼ်းလႅပ်ႈသွၼ်ႉၵႂႃႇဢိတ်းၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼၼ်ႉၵေႃႈ ယွမ်းၼွမ်းယႂ်ႇၼမ်ၼႆၶႃႈၼႃႇ သဵင်မၼ်းတေသွၼ်ႉၵၼ်ၶႃႈၼႃႇ တေဢမ်ႇလႆႈထွမ်ႇလီလီၶႃႈဢေႃႈ။ ဢေႃႈၶႃႈ ၵေႃႈပဵၼ်လွင်ႈဢၼ်တီႈလႆႈႁူပ်ႉထူပ်းတွင်ႈထၢမ်ဝႆႉ ပီႈၸၢႆးၸၢမ်ႇ ဝဵင်းတၢင်ႉယၢၼ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈသိုဝ်ႉၶၢႆတီႈလိၼ်လႄႈ လွင်ႈမႆႈၸႂ်တႃႇသႅၼ်းႁုၼ်ႈမႂ်ႇမိူဝ်းၼႃႈၼႆၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈလီလႆႈဝူၼ်ႉတႄႉတႄႉၼႆၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉၶဝ်ၶႃႈ လႆႈႁပ်ႉထွမ်ႇငိၼ်းၵႂႃႇယဝ်ႉၵေႃႈ တေမီးၽွၼ်းလီယူႇ ဢမ်ႇၼမ်ၵေႃႈဢေႇ ၼႆၼၼ်ႉၶႃႈဢေႃႈ။ မိူၼ်ၼင်ႇဝႃႈၶႃႈၼေႃႈ တီႈလိၼ်ၼႆႉ မိူၼ်တေႃႈလဵဝ်ၼႆႉ မၼ်းၵႃႈၶၼ်မၼ်း ၼိုင်ႈၶႅၼ်းၶိုၼ်ႈသုင်ၼၼ်ႉၶႃႈၼႃႇၼေႃႈ။ မိူဝ်ႈႁဝ်းၶႃႈၶၢႆတႄႉၵေႃႈ ပေႃးၵူၺ်း ၵူၺ်းၵႃႈ ပေႃးသိုဝ်ႉငၢႆႈၶၢႆယၢပ်ႇၼၼ်ႉၶႃႈဢေႃႈ။ ပေႃးဝႃႈၶၢႆၵႂႃႇယဝ်ႉၼႆ တႃႇတေၶိုၼ်းသိုဝ်ႉၵေႃႈ ဢမ်ႇငၢႆႈငၢႆႈၼႆၶႃႈ။ တၢင်ႇတီႈတၢင်ႇလႅၼ်တႄႉ ဢမ်ႇႁူႉၶႃႈၼေႃႈ။ မိူၼ်ၸိူင်ႉတီႈလႃႈသဵဝ်ႈ ဝဵင်းလႃႈသဵဝ်ႈ ၸိူဝ်းၼႆႉတႄႉၵေႃႈ ၵႃႈၶၼ်တီႈလိၼ်ၼႆႉ ၵႃႈၼႃႇၼႃႇၶႃႈ။ ပေႃးဝႃႈပဵၼ်ၼႂ်းဝဵင်းၼႆ ၼႂ်းဝဵင်းႁႄ ပေႃးဝႃႈပဵၼ်ဢၼ်ၸမ်တၢင်းလူင်ၼၼ်ႉၶႃႈၼႃႇၼေႃႈ တီႈဢၼ်သင်ႇထုၵ်ႇ တီႈဢၼ်ၶႅမ်ႉၼႆတႄႉ ဢၼ်ႁူဝ်မိုၼ်ႇႁူဝ်ႁဵင် ႁူဝ်မိုၼ်ႇႁူဝ်ႁဵင်သႅၼ်မၼ်းၶႃႈၼေႃႈ ဢမ်ႇငၢႆႈငၢႆႈၶႃႈဢေႃႈ တႃႇတေၶိုၼ်းသိုဝ်ႉလႆႈၶႃႈ။ ယဝ်ႉၵေႃႈ ပေႃးဝႃႈပဵၼ်တီႈဢၼ်ၶႅမ်ႉဢၼ်ႁၢင်ႈၼႆ ၵမ်ႈၼမ်တႄႉၵေႃႈ တေပဵၼ်ပီႈၼွင်ႉတၢင်ႇၶိူဝ်းၼၼ်ႉၶႃႈၼႃႇၼေႃႈ ၵမ်ႈၼမ်ၵေႃႈပဵၼ်ၶႄႇၸိူဝ်းၼႆႉၶႃႈဢေႃႈ ဢွၼ်ၵၼ်သိုဝ်ႉတီႈလိၼ်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈတႄႉၵေႃႈ မိူၼ်ၸိူင်ႉဝႃႈ လၢႆလွင်ႈယၢပ်ႇလၢႆဢၼ်လၢႆလွင်ႈႁႄၵေႃႈ ၶၢႆၵႂႃႇ ၶၢႆၵႂႃႇ ႁဵတ်းၸိူင်ႉၼၼ်ၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ လီလႆႈမႆႈၸႂ်ၶႃႈၼေႃႈ တႃႇလုၵ်ႈလၢၼ် လုၵ်ႈလၢင်းႁဝ်းၶႃႈ မိူဝ်းၼႃႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ ဢမ်ႇၶၢႆၵႂႃႇယဝ်ႉသေ ဢမ်ႇမေႃၸတ်းၵၢၼ်ငိုၼ်းတွင်းလႂ် ဝႃႈၸိူင်ႉၼႆၵေႃႈ ႁဝ်းၶႃႈတေႁၢမ်းတီႈယူႇသေဢမ်ႇၵႃးၶႃႈၼေႃႈ။ မိူၼ်ၸိူင်ႉ သူၼ်ႁႆႈၼႃး ဝႃႈၸိူင်ႉၼႆၶႃႈၼေႃႈ တႃႇတေၽုၵ်ႇသွမ်ႈၽုၵ်ႇၵိၼ်ၸိူင်ႉၼႆၵေႃႈ ယင်းတေဢမ်ႇမီးၵွၼ်ႇ ၸဵမ်ၸိူင်ႉၼႆၶႃႈဢေႃႈ။ ၵွပ်ႈၼၼ် ၵွၼ်ႇႁဝ်းၶႃႈတေၶၢႆတီႈလိၼ်ၼၼ်ႉ ဢမ်ႇဝႃႈတီႈႁိူၼ်းၵေႃႈယဝ်ႉ သူၼ်ႁႆႈၼႃးၵေႃႈယဝ်ႉ ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ ယွၼ်ႉလွင်ႈတၢင်းသင်သေၶၢႆၵေႃႈယဝ်ႉ ၼင်ႇႁိုဝ်မၼ်းတေဢမ်ႇႁၢႆၼၼ်ႉၵေႃႈ လူဝ်ႇလႆႈမေႃၸႅၵ်ႇၽႄ ၸတ်းၵၢၼ်ငိုၼ်းတွင်း မိူၼ်ၼင်ႇလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးၼႆ ႁဝ်းၶႃႈၵေႃႈတူၺ်းပီႈၼွင်ႉၶဝ်ၶႃႈ တွင်ႈတၵ်ႉမႃးဢိတ်းၼိုင်ႈၼႆၶႃႈၼေႃႈ တေမီးတၢင်းလႂ်ၽွင်ႈၼႆၶႃႈဢေႃႈ။ ယူႇတီႈတႃႈၵုင်ႈၼႆၶႃႈၼေႃႈ ယၢၼ်ႇၵုင်ႇသေၵေႃႈ ထွမ်ႇယူႇၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈဢေႃႈ။ ယဝ်ႉၵေႃႈ တၢင်းႁူဝ်မိူင်းၼႆၶႃႈဢေႃႈ ၾူၼ်တူၵ်းယူႇၼႆၶႃႈၼေႃႈ။ ၵေႃႈၶႂ်ႈဝႃႈ ၵမ်ႈၼမ်တေတူၵ်းယူႇၶႃႈၼေႃႈ မိူဝ်ႈဝႃးၼႆႉ မၢင်တီႈၵေႃႈတူၵ်းႁႃႇယႂ်ႇဝႃႈႁႃႇယႂ်ႇၶႃႈဢေႃႈ။ ယဝ်ႉၵေႃႈ ယူႇတၢင်းမိူင်းသူႈ လႃႈသဵဝ်ႈ လႃႈသဵဝ်ႈၵေႃႈ ၾူၼ်တူၵ်းႁႅင်းၼႆၶႃႈဢေႃႈ။ ဢေႃႈၶႃႈ မိူင်းတႆးတႄႉ ပေႃးဝႃႈၾူၼ်တူၵ်းႁႄ ၶၢဝ်းၼႆႉပဵၼ်ၶၢဝ်းၵတ်းႁႄၼႆတႄႉ ၵတ်းတႄႉ ထၢင်ႇတႄႉ ဢမ်ႇလူဝ်ႇလၢတ်ႈဢေႃႈၶႃႈၼႃႇ။ ပေႃးၸိူင်ႉၼၼ် တူၺ်းထိုင်လုမ်းလႃးပၢႆးယူႇလီၼမ်ၼမ်ၽွင်ႈၼႆၶႃႈဢေႃႈ။ ယဝ်ႉၵေႃႈ ယူႇတၢင်းၵုင်းထဵပ်ႈ ယူႇတၢင်းမူႇၸေႊၼႆၶႃႈၼေႃႈ။ တၢင်းမူႇၸေႊၶႃႈ မိူဝ်ႈၼႆႉ ငဝ်းလၢႆးပဵၼ်ၸိူင်ႉႁိုဝ်ဢမ်ႇႁူႉၶႃႈၼေႃႈ။ ၸွင်ႇမီးပၢင်တိုၵ်းသိုၵ်းသိူဝ် ၸိူင်ႉႁိုဝ်ၸိူင်ႉႁႃၽွင်ႈ ဢမ်ႇၼၼ်ၵေႃႈ ငဝ်းလၢႆးယဵၼ်ဝႆႉယူႇႁိုဝ်ၼႆ ၸိူင်ႉၼႆၶႃႈဢေႃႈ။ တွင်ႈတၵ်ႉမွၵ်ႇလၢတ်ႈမႃးပၼ်လႆႈၼႆၶႃႈ။ ဢေႃႈၶႃႈ မႂ်ႇသုင်ထိုင်ပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ပီႈၼွင်ႉၶဝ်ၶႃႈ လၢတ်ႈမႃးဝႃႈ ယႃႇဝႃႈမီးသေၶၢႆ တင်းလူဝ်ႇႁႃသိုဝ်ႉၶႃႈ ၼႆၶႃႈၼေႃႈ။ ၵေႃႈၸႂ်ႈၶႃႈဢေႃႈ တီႈလိၼ်ၼႆႉ ပေႃးဝႃႈမီးငိုၼ်းတႄႉ လီလႆႈသိုဝ်ႉဝႆႉဢၼ်ၼၼ်ႉၶႃႈၼႃႇၼေႃႈ။ မၼ်းၵေႃႈပဵၼ်ၵၢၼ်လူင်းတိုၼ်းၶၢဝ်းယၢဝ်းဢၼ်ၼိုင်ႈ မၼ်းမီးတႃႇတေသုမ်းၶႃႈၼေႃႈ။ ပေႃးဝႃႈႁဝ်းၶႃႈသိုဝ်ႉဝႆႉၼႆ ၵႃႈၶၼ်တီႈလိၼ်ၼႆႉ မၼ်းၶိုၼ်ႈမႃးယူႇၵူႈမိူဝ်ႈၵူႈဝၼ်းၼႆၶႃႈဢေႃႈ။ ဢမ်ႇပဵၼ်ယူႇၼႆၵေႃႈ သိုဝ်ႉဝႆႉႁႂ်ႈၶိုၼ်းၶၢႆၵေႃႈလီၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သိုဝ်ႉတႃႇယူႇႁႃႉ ႁဵတ်းႁိုဝ်ၵေႃႈလီၼႆၼၼ်ႉၶႃႈၼႃႇၼေႃႈ။ မၼ်းတိုၼ်းမီးတႃႇသုမ်းၼႆၶႃႈဢေႃႈ။ ဢေႃႈၶႃႈ ပေႃးၸိူင်ႉၼၼ် ႁဝ်းၶႃႈၵႂႃႇတူၺ်းတၢင်းယူႇထုပ်ႉဢိတ်းၼိုင်ႈၶႃႈၼေႃႈ။ မီးပီႈၼွင်ႉၶဝ်ၶႃႈၵေႃႉၼိုင်ႈ တွင်ႈတၵ်ႉမႃး ထွမ်ႇယူႇတီႈဝဵင်းတၢင်ႉယၢၼ်းၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈဢေႃႈ။ တၢင်းတၢင်ႉယၢၼ်းပဵၼ်ႁိုဝ်ၽွင်ႈၼႆၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼၼ်ႉတႄႉၵေႃႈ ငိၼ်းၶၢဝ်ႇဝႃႈတီႈ ၵိၵ်ႉလၢၼ်ႇ ပလိၵ်ႈ သိုၵ်းမၢၼ်ႈၼႆၶႃႈၼေႃႈ တၢင်းၶဝ်ႈဢွၵ်ႇဝဵင်းၼၼ်ႉ ပႂ်ႉၵဵပ်းငိုၼ်းႁၢဝ်ႈႁႅင်းၼႆၶႃႈဝႃႈၼေႃႈ။ မိူဝ်ႈၼႆႉတႄႉပဵၼ်ႁိုဝ်ဢမ်ႇႁူႉၶႃႈ။ ဢေႃႈၶႃႈ ယူႇတီႈမိူင်းပၼ်ႇ ထွမ်ႇယူႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ သင်ဝႃႈတိုၵ်ႉၶဝ်ႈမႃးတေႃႈလဵဝ်ၼႆၵူၺ်းၵေႃႈ ၶိုၼ်းၵႂႃႇႁပ်ႉထွမ်ႇပၼ်မိူဝ်ႈတႄႇမၼ်းၵေႃႈလႆႈၶႃႈၼေႃႈ။ ၸိူင်ႉႁိုဝ်ၵေႃႈလႆႈၶႃႈဢေႃႈ။ ဢမ်ႇဝႃႈပီႈၼွင်ႉၶဝ်ၶႃႈ ဢၼ်တေၶဝ်ႈမႃးထွမ်ႇယၢမ်းတေႃႈလဵဝ်ႁိုဝ် ၶဝ်ႈမႃးထွမ်ႇဝၢႆးလင်ႁိုဝ် ၸိူင်ႉႁိုဝ်ၵေႃႈလီၼႆၶႃႈ။ ယႃႇပေလိုမ်းပိုၼ်ၽႄႈသျႄးပၼ်ၼမ်ၼမ်ၼႆၶႃႈၼေႃႈ။ လွင်ႈတၢင်းႁူႉတၢင်းႁၼ် ႁဝ်းၶႃႈသိုပ်ႇပိုၼ်ၽႄႈသျႄးပၼ်ၵၼ်ၵွၼ်ႇ ႁဝ်းၶႃႈၸင်ႇတေႁူႉလႆႈ လႄႈပၢႆးဝူၼ်ႉႁဝ်းၶႃႈၵေႃႈ တေမေႃလႅၵ်ႈလၢႆႈမႃးၸွမ်း တေပဵၼ် တေႁူႉၼမ်ႁၼ်ၵႂၢင်ႈမႃးၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈၵူႈၸိူဝ်ႉၵူႈ ၵူႈဢၼ်ၵူႈလွင်ႈၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် တွၼ်ႈတႃႇလၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈတႄႉၵေႃႈ တေၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၶႃႈဢေႃႈ။ ပေႃးဝႃႈဝၢႆးဝၼ်းမႃး 3 မူင်းၶႃႈၼေႃႈ ႁဝ်းၶႃႈၶိုၼ်းမႃးႁူပ်ႉၵၼ်ထႅင်ႈ တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုၵ်ႉတၼ်းၼႆၶႃႈဢေႃႈ။ ၵေႃႈတေႁၢင်ႈႁႅၼ်းၶၢဝ်ႇသေမႃး မွၵ်ႇလၢတ်ႈပိုၼ်ၽႄႈပၼ်ပီႈၼွင်ႉၶဝ်ၶႃႈထႅင်ႈၵမ်းၼိုင်ႈၼႆၶႃႈဢေႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်းၶႃႈဢေႃႈ ဢၼ်ၶဝ်ႈမႃးႁပ်ႉထွမ်ႇငိၼ်းၶႃႈဢေႃႈ။ လုမ်းလႃးပၢႆးယူႇလီၵၼ်ၼမ်ၼမ်ၼႆၶႃႈဢေႃႈ။ ၽူၼ်တူၵ်းၶၢဝ်းၵတ်းၼႆႉ မၼ်းတေၵတ်းႁႅင်းၼႆၶႃႈၼႃႇ။ ဢေႃႈၶႃႈ ပေႃးၼၼ် တေယွၼ်းၵိုတ်းလိုဝ်ႈလၢႆးၵၢၼ်သေ တူင်ႉတၵ်ႉၽႃႇယၢၼ်မိူဝ်းၵႂႃႇၵွၼ်ႇၶႃႈဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။